ဝႃႈဝႆႈ ၸၢၼ်ႇဝၢင်း။ ဢေႃႈၶႃႈ မိူဝ်ႈလဵဝ် သၢႆသိုၵ်းႁဝ်းၶႃႈ တေၼႄၽၢင်ႁၢင်ႈသိုၵ်းသေလႄႈ ၵေႃႈ ပၢင်ပွႆးၵႂႃႇၼႆ ပေႃႈမႄႈၵူၼ်းမိူင်းႁဝ်းၶႃႈ ဢမ်ႇၼၼ် ၸုမ်းတႃႇၵွင်ႁဝ်းၶႃႈၵေႃႈလီၼႆၶႃႈၼေႃႈ တီႈမီးၶၢင်ႈၶဵင်ႇဝေးတီး ၽၢႆႇတၢင်းသၢႆႉၼၼ်ႉ ၶႅၼ်းတေႃႈ ၶၢႆႉပၼ်ၼႆ ၵွပ်ႈပိူဝ်ႈသၢႆသိုၵ်းႁဝ်းၶႃႈ တေဢွၵ်ႇမႃးၼႄၽၢင်ႁၢင်ႈသိုၵ်းလႄႈ တေဢွၵ်ႇၵႂႃႇၼႃႈၶဵင်ႇဝေးတီးၼႆၼႆၶႃႈၼေႃႈ။ တီႈတၢင်းၶႂႃ ၶဵင်ႇဝေးတီးႁဝ်းၶႃႈၼႆႉ တီႈမီးတၢင်းဢွၵ်ႇၵႂႃႇၼႆႉၵေႃႈ ၶႅၼ်းတေႃႈ ၶၢႆႉပၼ်သဵၼ်ႈတၢင်းသေၵမ်းၼႆ ယွၼ်းဢဝ်ႁူမ်ႈမိုဝ်းယႂ်ႇၼမ်ၶႃႈ။ ယၢဝ်းယၢဝ်း ပႆ။ ၶႃႈ ယၢမ်းလဵဝ် သၢႆသိုၵ်းႁဝ်းၶႃႈ ယွတ်ႈၽွင်းဢွၵ်ႇပၢင်ပွႆး ဝၼ်းၸိူဝ်ႉၸၢတ်ႈတႆးႁဝ်းၶႃႈ ၶွပ်ႈႁူဝ် 79 ပီလႄႈ တေၼႄၽၢင်ႁၢင်ႈသိုၵ်းၵႂႃႇၼႆၶႃႈဢေႃႈ။ ၵၢၼ်ၼႄၽၢင်ႁၢင်ႈသိုၵ်းၼႆႉ ပဵၼ်ႁဵတ်းႁၢင်ႈလူင် တႃႇတပ်ႉသိုၵ်း ၼိုင်ႈလုၵ်ႈလႄႈ တႃႇဝၢၼ်ႈမိူင်း ၼိုင်ႈလုၵ်ႈယူႇၶႃႈဢေႃႈ။ ၵၢၼ်ၼႄၽၢင်ႁၢင်ႈသိုၵ်းၼႆႉ ၼႄပၼ်လွင်ႈၽွမ်ႉၽဵင်ႇ လွင်ႈၵႅၼ်ႇၶႅင် လွင်ႈယိူၼ်ႉၵၼ်ႈ လွင်ႈၶၢမ်ႇယၢပ်ႇၶၢမ်ႇၽိုတ်ႇလႆႈလႄႈ ၼႄပၼ်လွင်ႈလႅတ်းဝႆးၶႂ်ႈၽၢႆ လွင်ႈတူဝ်ႈတၼ်းလႅတ်းသႅဝ်း တႃႇၽွင်းဢဝ် ၼိူဝ်ႉလိူတ်ႈသၢႆၸႂ် ၶႅၵ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်ဝၢၼ်ႈမိူင်း မိူဝ်ႈမီးၽူႈၶဵၼ် ပူၼ်ႉပႅၼ်သုၵ်ႈၵဝ်းလႄႈ ၽွမ်ႉတူဝ်ႈတၼ်း တႃႇၵႅတ်ႇၶႄႁႄႉၵင်ႈပၼ်ၽေးလႄႈ မိူဝ်ႈမီးၽူႈၶဵၼ်မႃးတဵၵ်းတဵင် တႄႉၵိၼ်လူလၢႆၼိူဝ် ပေႃႈမႄႈၵူၼ်းမိူင်း ယူႇၸၢဝ်းၶိူဝ်း ၼႂ်းၸိုင်ႈတႆးႁဝ်းၶႃႈၼၼ်ႉ ၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ဝၢၼ်ႈမိူင်းၼိုင်ႈလုၵ်ႈၼႆႉ ပေႃးဢမ်ႇမီးတပ်ႉသိုၵ်း ဢၼ်ၵႅၼ်ႇၶႅင်ႁႅင်းယႂ်ႇသေ ၽႂ်ၶႅၵ်ႇၶႄႁႄႉၵင်ႈပၼ် ၽႅၼ်ႇလိၼ်ဝၢၼ်ႈမိူင်းလႄႈ ၵူၼ်းမိူင်းၼႆၸိုင် ဝၢၼ်ႈမိူင်းဢမ်ႇလိမ်သဝ်းလႆႈယူႇၶႃႈ။ ပုၼ်ႈတႃႇ တေၶႅၵ်ႇၶႄႁႄႉၵင်ႈပၼ် ၽေးၶဵၼ် ဢၼ်တၢင်ႇၶိူဝ်းတၢင်ႇမိူင်း တေမႃးပူၼ်ႉပႅၼ် ၽႅၼ်ႇလိၼ်ဝၢၼ်ႈမိူင်းလႄႈ မႃးတဵၵ်းတဵင်ၵူၼ်းမိူင်းၸိုင်ႈတႆးႁဝ်းၶႃႈၼၼ်ႉၶႃႈဢေႃႈ။ ပေႃးမႃးတူၺ်း ၵူႈမိူင်းမိူင်း ၼႂ်းမိူင်းၵမ်ႇၽႃႇၼႆႉၵေႃႈ ၵူၼ်းဢၼ်ၵၼ်ၵေႃႇသၢင်ႈ တပ်ႉသိုၵ်းဢၼ်ယိုင်ႈယႂ်ႇလႄႈ ဢၼ် ပုၼ်ႈတႃႇ ဢဝ်လွင်ႈႁွမ်လွင်ႈၵႅတ်ႇၶႄပၼ် ၽႅၼ်ႇလိၼ်ဝၢၼ်ႈမိူင်း ၸိူဝ်ႉၶိူဝ်းၽႂ်မၼ်းယူႇၶႃႈယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပုၼ်ႈတႃႇ ၵူၼ်းမိူင်းၵူႈၸၼ်ႉၶိူဝ်း ၼႂ်းၸိုင်ႈတႆးႁဝ်းၶႃႈ ပေႃးတေလႆႈယူႇ ၽၢင်ႁၢင်ႈလွတ်ႈၽေးၶဵၼ်ၼၼ်ႉ ဝၢၼ်ႈမိူင်းၸိုင်ႈတႆးႁဝ်းၶႃႈလႄႈ တၵ်းထုၵ်ႇလႆႈမီး တပ်ႉသိုၵ်းဢၼ်ယႂ်ႇၼၼ်ႉၶႃႈဢေႃႈ။ တႃႇတပ်ႉသိုၵ်းၸိုင်ႈတႆး တေၵႅၼ်ႇၶႅင်ႁႅင်းယႂ်ႇသေ ၵႅတ်ႇၶႄပၼ် ၽႅၼ်ႇလိၼ်ဝၢၼ်ႈမိူင်းၸိုင်ႈတႆးႁဝ်းၶႃႈလႄႈ ၵႅတ်ႇၶႄပၼ် ၵူၼ်းမိူင်းၵူႈၸၢဝ်းၶိူဝ်း ၼႂ်းၸိုင်ႈတႆး ဢၼ်ယူႇၼိူဝ်ၽႅၼ်ႇလိၼ်ဝၢၼ်ႈမိူင်းၸိုင်ႈတႆးႁဝ်းၶႃႈ လႆႈတဵမ်တဵမ်ထူၼ်ႈထူၼ်ႈၼၼ်ႉ ၵူၼ်းၼႂ်းမိူင်းၸိုင်ႈတႆး ၵူႈၸၢဝ်းၶိူဝ်း ဢၼ်ယူႇၼိူဝ်ၽႅၼ်ႇလိၼ်ဝၢၼ်ႈမိူင်းၸိုင်ႈတႆးတင်းသဵင်ႈ တၵ်းလႆႈၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေ ပၼ်ႁႅင်း သိုၵ်းၸိုင်ႈတႆးႁဝ်းၶႃႈလႄႈ ၵမ်ႉၸွႆႈ ၼႃႈၵၢၼ်ႁဵတ်းသၢင်ႈ ၼႂ်းတပ်ႉသိုၵ်းၸိုင်ႈတႆးႁဝ်းၶႃႈ ၵႂႃႇတႄႉတႄႉဝႃႈဝႃႈယူႇၶႃႈဢေႃႈ။ ဢေႃႈၶႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ မီးယိူင်းဢၢၼ်း ပေႃႇၸုၵ်းမၼ်ႈ ၵႅတ်ႇၶႄႁႄႉၵင်ႈပၼ် ႁႄႉၶႄ ၵူၼ်းမိူင်းၸိုင်ႈတႆးၵူႈၸၢဝ်း ႁႂ်ႈၵူၼ်းမိူင်းၵူႈၸၢဝ်းၶိူဝ်း လႆႈယူႇထၢင်ႇၵတ်းယဵၼ် ၼၼ်ႉယူႇၶႃႈဢေႃႈ။ ယဝ်ႉၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ မီးၶေႃႈယိူင်းဢၢၼ်းလူင် သီႇၶေႃႈ မိူၼ်ၼင်ႇ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈ။ ဢေႃႈၶႃႈ ၸိူဝ်ႉၸၢတ်ႈဝႃႈၼႆ ပွင်ႇဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ ႁဵတ်းတၢင်ႇၵူၼ်းမိူင်းၵူႈၸၢဝ်းၶိူဝ်း ၼႂ်းၸိုင်ႈတႆးႁဝ်းၶႃႈယူႇၶႃႈဢေႃႈ။ ဝၢၼ်ႈမိူင်းဢၼ်ဝႃႈၼၼ်ႉ ၽႅၼ်ႇလိၼ် ဝၢၼ်ႈမိူင်းၸိုင်ႈတႆး ဢၼ်မီးတၢင်းၵႂၢင်ႈ 61,500 လွၵ်းလၵ်းပၼ်ႇမူၼ်းၼၼ်ႉ ဢဝ်သၢႆၸႂ်ၵႅတ်ႇၶႄ ႁႄႉၵင်ႈပၼ် တၢင်ႇၵူၼ်းမိူင်းၵူႈၸၢဝ်းၶိူဝ်း ၼႂ်းၸိုင်ႈတႆးႁဝ်းၶႃႈ ႁႂ်ႈလႆႈယူႇသဝ်းၽွမ်ႉၵၼ်ၵႂႃႇ ၵတ်းၵတ်းယဵၼ်ယဵၼ် ဢမ်ႇၵႅတ်ႇယၢႆႈၼႆၶႃႈဢေႃႈ။ ဢေႃႈၶႃႈ ၽႃႇသႃႇဝႃႈၼႆ ပွင်ႇဝႃႈ ၵႂၢမ်းလၢတ်ႈလိၵ်ႈလၢႆး လိၵ်ႈငႄႈၽိင်ႈထုင်း ၵူႈၸၢဝ်းၶိူဝ်း ဢၼ်မီးယူႇၼႂ်းမိူင်းၸိုင်ႈတႆးၼႆႉ တေဢမ်ႇၶႂ်ႈမီးလွင်ႈလူလၢႆ ယႃႇၵဝ်းထၢင်ႇၵႃႇ တီႈၵႂၢမ်းလၢတ်ႈၶိူဝ်းၽႂ်မၼ်းလႄႈ ၶႂ်ႈမီးလွင်ႈထၢင်ႇႁၢင်ႈ ႁၵ်ႉသႃ လိၵ်ႈလၢႆးၸၢဝ်းၶိူဝ်းၽႂ်မၼ်း ယႃႇႁႂ်ႈႁူင်ႁၢႆလႄႈ လိၵ်ႈငႄႈၽိင်ႈထုင်း ၵူႈၸၢဝ်းၶိူဝ်းၼၼ်ႉ မီးသုၼ်ႇႁၵ်ႉသႃ လႆႈတဵမ်တဵမ်ထူၼ်ႈထူၼ်ႈလႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ တေၸွႆႈထႅမ်ၵႅတ်ႇၶႄ ဢမ်ႇႁႂ်ႈ ၵူၼ်းတၢင်ႇၶိူဝ်းတၢင်ႇမိူင်း မႃးယႃႉၵဝ်းလူလၢႆၼႆၶႃႈယဝ်ႉ။ ဢေႃႈၶႃႈ သႃႇသၼႃႇ ပွင်ႇဝႃႈ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉ မီးသုၼ်ႇလွတ်ႈလွတ်ႈလႅဝ်းလႅဝ်း ၼပ်ႉယမ်သႃႇသၼႃႇၽႂ်မၼ်း မီးသုၼ်ႇလႆႈပႂ်ႉပႃးထိင်းသိမ်း သႃႇသၼႃႇၽႂ်မၼ်း တဵမ်တဵမ်ထူၼ်ႈထူၼ်ႈ ၼင်ႇႁိုဝ် တေဢမ်ႇမီးလွင်ႈလူလၢႆ ယႃႉၵဝ်း ၵၼ်ၼၼ်ႉ တပ်ႉသိုၵ်းၸိုင်ႈတႆးႁဝ်းၶႃႈ တေၸႂ်ႉၵႅတ်ႇၶႄပႂ်ႉပႃး ယႃႇႁႂ်ႈသႃႇသၼႃႇ ၵူႈၸၢဝ်းၶိူဝ်း ၵႂႃႇသဝ်းဝႃႈမွင်ၼႆယူႇၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇဝၼ်းလိူၼ်ပီ ယၢမ်းလႆႈၶၢႆႉသူႇ ဝၼ်းမိူဝ်ႈၼႆႉ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈၵေႃႈ ၶွပ်ႈၶူပ်ႇႁွတ်ႈထိုင်မႃး 79 ပီယူႇၶႃႈဢေႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ၶၢဝ်းတၢင်း 79 ပီၼႆႉ ၵူၼ်းမိူင်းၼႂ်းၸိုင်ႈတႆးႁဝ်းၶႃႈ မၢၵ်ႈမီးၶိုၼ်ႈယႂ်ႇလႄႈ ဢဝ်ၵုင်ႇမုၼ်ၼႆၼၼ်ႉ ဢမ်ႇၸႂ်ႈၶႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီၼႆႉ ႁႂ်ႈပဵၼ်တီႈမၢႆတွင်း လႄႈ ႁႂ်ႈပဵၼ်တွၼ်ႈသွၼ် လွင်ႈၸၢဝ်းၶိူဝ်း ၼႂ်းမိူင်းၸိုင်ႈတႆးႁဝ်းၶႃႈ ယုမ်ႇပိူၼ်ႈငၢႆႈ လႆႈသုမ်းသုၼ်ႇလႆႈသုၼ်ႇပဵၼ် လႆႈသုမ်းလွင်ႈထၢင်ႇႁၢင်ႈ လွင်ႈလွတ်ႈလႅဝ်းလႄႈ သုမ်းမိူင်းၵွၼ်းၶေႃၼၼ်ႉၵူၺ်းၶႃႈဢေႃႈ။ ထႅင်ႈလွင်ႈၼိုင်ႈၵေႃႈ ယွၼ်ႉမီးပၢင်ၼိုင်ႈပၢင်လွင်ႈလႄႈ ၸင်ႇလႆႈမီးမႃး ဝၼ်းၸိူဝ်ႉၸၢတ်ႈၸိုင်ႈတႆး၊ ယွၼ်ႉမီး ဝၼ်းၸိူဝ်ႉၸၢတ်ႈၸိုင်ႈတႆးလႄႈ ၸင်ႇလႆႈမီးမႃး လိၵ်ႈၶူဝ်းမၢႆပၢင်လူင်၊ ယွၼ်ႉမီးလိၵ်ႈၶူဝ်းမၢႆပၢင်လူင်လႄႈ ၸင်ႇလႆႈမီးမႃး ဝၼ်းမိူင်းၵုမ်ၵုမ်ယူႇၶႃႈ။ ဢေႃႈၶႃႈ ဢၼ်လီမၼ်းမီးတီႈလႂ်၊ ဢၼ်ၸႃႉမၼ်းမီးတီႈလႂ်၊ ၽႂ်သမ်ႉ မႃးသိုင်ႇႁိုဝ် ၽႂ်သမ်ႉ ဢမ်ႇသိုဝ်ႈယူႇ ယွမ်း သမ်ႉမီးတီႈလႂ် သမ်ႉထုၵ်ႇလီဝူၼ်ႉဝဵၼ်း ၸိူင်ႉႁိုဝ်ၼႆၼၼ်ႉ ၵူၼ်းမိူင်းၵူႈၸၢဝ်းၶိူဝ်း ဢၼ်ယူႇသဝ်းၼႂ်းမိူင်းႁူမ်ႈတုမ်ၼႆႉ လႄႈ ၵူၼ်းမိူင်းၵူႈၸၢဝ်းၶိူဝ်း ဢၼ်ယူႇသဝ်းၼႂ်းမိူင်းၸိုင်ႈတႆး တင်းသဵင်ႈ ထုၵ်ႇလီႁႃ ငဝ်ႈႁၢၵ်ႈပၼ်ႁႃသေ ဢဝ်တၢင်းလၢႆးၵတ်းယဵၼ်သေ ၵႄႈလိတ်ႈၵႂႃႇ ႁႂ်ႈပေႃးပဵၼ်မႃး မိူင်းႁူမ်ႈတုမ် ၸႅတ်ႈၸၢင်ႇ ယဝ်ႉယဝ်ႉ ပေႃးၵႂႃႇႁႂ်ႈပဵၼ်မႃး မိူင်းႁူမ်ႈတုမ် ၸႅတ်ႈၸၢင်ႇ တႄႉတႄႉၼႆၸိုင် ၵူၼ်းမိူင်းၵူႈၸၢဝ်းၶိူဝ်း ၵူႈမူႇၵူႈၸုမ်း ဢၼ်ယူႇသဝ်းၼႂ်းမိူင်းႁူမ်ႈတုမ် တင်းသဵင်ႈ လူဝ်ႇလႆႈပွႆႇပႅတ်ႈ ၵၢင်ၸႂ် ဢၼ်ၶႂ်ႈဢဝ်ပေႉပုၼ်ႈၵၼ် လူဝ်ႇပွႆႇပႅတ်ႈ ယဝ်ႉယဝ်ႉ ဢၼ်ၶႂ်ႈၽီႇၼဵၵ်းတဵၵ်းတဵင်ၵၼ်လႄႈ ၸႅတ်ႈၽေးဢႃႇၼႃႇ သုၼ်ႇၽွင်းငမ်း ၸႂ် ႁႂ်ႈၽဵင်ႇၽဵင်ႇပဵင်းပဵင်းလႄႈ ႁႂ်ႈလႆႈမီးသုၼ်ႇ တႅပ်းတတ်းၽၢင်ၶေႃ တဵမ်တဵမ်ထူၼ်ႈထူၼ်ႈၼၼ်ႉၶႃႈယဝ်ႉ။ ယဝ်ႉယဝ်ႉ ပႆ။ ဢေႃႈၶႃႈ ယဝ်ႉယဝ်ႉ ပဵၼ်ဢဝ် ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီ ၼႂ်းၵႂႃႇတၢင်းၼႃႈ ႁႂ်ႈပီႈၼွင်ႉ ၵူၼ်းမိူင်းၸိုင်ႈတႆးႁဝ်းၶႃႈ ၵူႈၸၢဝ်းၶိူဝ်း ၵူႈမူႇၵူႈၸုမ်း ႁၵ်ႉႁွမ်ၵၼ် ၶဝ်ႈႁႃၵၼ် ယုမ်ႇယမ်ၵၼ် ႁူမ်ႈႁွမ်းၵၼ်သေ ႁႃလၢႆးတၢင်း တႃႇမိူင်းၸိုင်ႈတႆးလႄႈ ဢၼ်ၵူၼ်းမိူင်းၸိုင်ႈတႆး မုင်ႈမွင်းဝႆႉ လွင်ႈၶႂ်ႈမၢၵ်ႈမီးၶိုၼ်ႈယႂ်ႇ လွင်ႈထၢင်ႇႁၢင်ႈလွတ်ႈလႅဝ်း လွင်ႈၵတ်းယဵၼ်သိူဝ်းသႃႇ ၸိူဝ်းၼၼ်ႉ ႁႂ်ႈႁဝ်းၶႃႈ ၸွႆႈၵၼ်ႁဵတ်းသၢင်ႈ ႁႂ်ႈၸဵဝ်းထိုင်တီႈ ယၢမ်း ဢၼ်မုင်ႈမွင်းဝႆႉၼၼ်ႉ တင်းသဵင်ႈယူႇၶႃႈ။ တႃႇႁႂ်ႈမၢၵ်ႈမီးၶိုၼ်ႈယႂ်ႇ တႃႇႁႂ်ႈလွင်ႈထၢင်ႇႁၢင်ႈလွတ်ႈလႅဝ်း တႃႇႁႂ်ႈလွင်ႈၵတ်းယဵၼ်သိူဝ်းသႃႇ ပေႃးတေထိုင်မႃး လႆႈၼႂ်းၵမ်မိုဝ်းလႄႈ ၼႂ်းဢူၵ်းၸႂ် ပေႃႈမႄႈၵူၼ်းမိူင်း ၼႂ်းၸိုင်ႈတႆးႁဝ်းၶႃႈလႆႈၼၼ်ႉ ဢမ်ႇၸႂ်ႈလွင်ႈငၢႆႈငၢႆႈၶႃႈ။ ပေႃးႁဝ်းၶႃႈ ၵူႈမူႇၵူႈၸုမ်း ၵူႈၸၢဝ်းၶိူဝ်း ဢၼ်ယူႇသဝ်းၼႂ်းမိူင်းၸိုင်ႈတႆးၼႆႉ ဢမ်ႇပွႆႇပႅတ်ႈ ၸႂ်ဢတ်ႉတ ဢၼ်ဝႃႈ ၶိူဝ်းၵဝ်ၶိူဝ်းမႂ်း ၸုမ်းၵဝ်ၸုမ်းမႂ်း ၼႆၼၼ်ႉသေ မႃးႁူမ်ႈႁွမ်းၵၼ် ပႆၸွမ်းသဵၼ်ႈတၢင်း ယိူင်းမၢႆဢၼ်လဵဝ်ၵၼ် ပေႃးၼႆၸိုင် တေဢမ်ႇပဵၼ်မႃးလႆႈၼႃႇ။ ၼင်ႇႁိုဝ် လွင်ႈမၢၵ်ႈမီးၶိုၼ်ႈယႂ်ႇ လွင်ႈထၢင်ႇႁၢင်ႈလွတ်ႈလႅဝ်း လွင်ႈၵတ်းယဵၼ်သိူဝ်းသႃႇ တေၸဵဝ်းၽႅဝ်မႃး ၼႂ်းၵမ်မိုဝ်းလႄႈ ၼႂ်းဢူၵ်းၸႂ် ပေႃႈမႄႈၵူၼ်းမိူင်းႁဝ်းၶႃႈၼၼ်ႉ ၵူၼ်းမိူင်းၼႂ်းၸိုင်ႈတႆးႁဝ်းၶႃႈ ၵူႈမူႇၵူႈၸုမ်း ၵူႈၵေႃႉ လူဝ်ႇၽွမ်ႉႁူမ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၵွၼ်ႇဢေႃႈ။ ၶိုၼ်ႈပႆ ၶိုၼ်ႈပႆ။ ဢေႃႈၶႃႈ တေဢဝ်ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီ ၼႂ်းၵႂႃႇတၢင်းၼႃႈၼၼ်ႉ ႁႂ်ႈပီႈၼွင်ႉၵူႈၸၢဝ်းၶိူဝ်း ဢၼ်ယူႇသဝ်းၼႂ်းမိူင်းၸိုင်ႈတႆးတင်းသဵင်ႈလႄႈ ပီႈၼွင်ႉၵူၼ်းမိူင်းၸိုင်ႈတႆး ဢၼ်ယူႇသဝ်းၼႂ်း ၵူႈဝၢၼ်ႈၵူႈမိူင်း ၵူႈတီႈၵူႈလႅၼ် ၼႂ်းလူၵ်ႈၵမ်ႇၽႃႇလူင်ၼႆႉတင်းသဵင်ႈ ႁႂ်ႈတူဝ်ၸႂ်သႂ်ၵတ်းယဵၼ် မၢၵ်ႈမီးလီပဵၼ်လႄႈ ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈလႆႈယူႇထၢင်ႇႁၢင်ႈလွတ်ႈၽေးၶဵၼ်ၵူႈလွင်ႈသေ ႁႂ်ႈယူႇလီသိူဝ်းသႃႇ မီးမင်ႇၵလႃႇလီတဵမ်ထူၼ်ႈ ႁႂ်ႈမီးလွင်ႈမူၼ်ႈသိူဝ်းသႃႇ ၸွမ်းၼင်ႇၵၢင်ၸႂ် ယိူင်းဢၢၼ်းၵူႈၸဝ်ႈၵူႈၵေႃႉသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။